ၶုၼ်သၢမ်လေႃး ၼၢင်းဢူးပဵမ်ႇ တွၼ်ႈ 3။ တၢင်းသိူဝ်းၵျေႃႇ ၼႂ်းၸၢတ်ႈပၢၼ်ၶွင်ၶုၼ်သၢမ်လေႃးလႄႈ ၼၢင်းဢူးပဵမ်ႇၼႆႉတႄႉ ပဵင်းသေလႆႈယူႇၸွမ်းၵၼ် လႆႈႁူမ်ႈၸၢတ်ႈပၢၼ်ၸွမ်းၵၼ်ၼႆႉတႄႉ ဢမ်ႇမီးသင်ယဝ်ႉ။ ဝၼ်းၼိုင်ႈမႃး မၼ်းၼၢင်းသမ်ႉလႆႈၸပ်းတွင်ႉၵႂႃႇသေ ၽိူဝ်ႇမၼ်းၼၢင်းလႆႈလၢတ်ႈတီႈၶုၼ်သၢမ်လေႃးၼႆၵေႃႈ ၶုၼ်သၢမ်လေႃးတႄႉ ပဵၼ်ဢၼ်ၸူမ်းၸူမ်းသိူဝ်းသိူဝ်းတႄႉတႄႉဝႃႈ ၵွပ်ႈပိူဝ်ႈဝႃႈ တေလႆႈမီးလုၵ်ႈလႄႈ တေလႆႈပဵၼ်ပေႃႈၵူၼ်းမိူၼ်ပိူၼ်ႈၼႆ။ ၽိူဝ်ႇဝၼ်းၼိုင်ႈမႃး မၼ်းလႆႈၶၢဝ်ႇတီႈတၢင်းႁိူၼ်း တီႈဝဵင်းၵဵင်းတွင်းလႄႈ မၼ်းၵေႃႈပဵၼ်ဢၼ်ၸႂ်ၸပ်း ၶႂ်ႈၸႂ်ထိုင် ၶႂ်ႈမိူဝ်းသူႇၸႂ်ၼႆလႄႈ ၸင်ႇလႆႈလၢတ်ႈၼႄတီႈၼၢင်းဢူးပဵမ်ႇသေ ၼၢင်းဢူးပဵမ်ႇၵေႃႈ တေၶႂ်ႈမိူဝ်းၸွမ်းၼႆ။ ၶႃသွင်ၵေႃႉၵေႃႈ ၸင်ႇႁၢင်ႈႁႅၼ်း ၶူဝ်းတွၼ်ႈတႃႇမိူဝ်းတီႈဝဵင်းၵဵင်းတွင်းယူႇယဝ်ႉ။ ဝၢႆးသေမႃးထိုင်တီႈဝဵင်းၵဵင်းတွင်းယဝ်ႉ ၵေႃႉပဵၼ်ပေႃႈပဵၼ်မႄႈၶုၼ်သၢမ်လေႃးၵေႃႈ ပဵၼ်ဢၼ်ၸူမ်းၸူမ်းသိူဝ်းသိူဝ်းတႄႉတႄႉ တီႈလႆႈႁၼ်လုၵ်ႈပႂ်ႉလႄႈၶုၼ်သၢမ်လေႃး။ ၵူၺ်းၵႃႈ ၵေႃႉတီႈဢၼ်ဢမ်ႇပေႃးပဵင်းၸႂ်လိူဝ်ပိူၼ်ႈတႄႉ ပဵၼ်ၼၢင်းၵၼ်ႇတယုင်ႇယဝ်ႉ။ ၵွပ်ႈပိူဝ်ႈမၼ်းၼၢင်းဢမ်ႇလႆႈၸႂ်တီႈ ၶုၼ်သၢမ်လေႃးဢဝ်လုၵ်ႈပႂ်ႉမႃးလႄႈ ပဵၼ်ဢၼ်လၵ်ႉၸဵပ်းၸႂ်ဝႆႉယူႇ။ ဝၼ်းၼိုင်ႈ ၼၢႆးသထေးလူင် ႁဵတ်းပရိယႄႇႁႂ်ႈၼၢင်းဢူးပဵမ်ႇ ၵႂႃႇၶူတ်ႉၶဝ်ႈၼဵဝ်ၼႂ်းႁႆၼႆလႄႈ ၽိူဝ်ႇမၼ်းၼၢင်းလႆႈၶူတ်ႉၶဝ်ႈၼႂ်းႁႆၼႆ ပဵၼ်ဢၼ်ၸဵပ်းသႅပ်ႇၼႂ်းမိုဝ်းတႄႉတႄႉဝႃႈ ၵွပ်ႈပိူဝ်ႈမီးၶဵမ်လႄႈ မၼ်းၼၢင်းၵေႃႈလႆႈႁူႉၸႂ်မႄႈၽူဝ်ဝႃႈ ဢမ်ႇသိူဝ်းယူဝ်းဢမ်ႇႁၵ်ႉပႅင်းမၼ်းၼႆယဝ်ႉ။ ပႅၵ်ႉသမ်ႉဝႃႈၸဵပ်းတၢၼ်ႇႁိုဝ်ၵေႃႈ ဢမ်ႇပၼ်ၶုၼ်သၢမ်လေႃးႁူႉလႃးလႃး။ ၶုၼ်သၢမ်လေႃးၵေႃႈ သမ်ႉလၢတ်ႈတီႈမၼ်းၼၢင်းဝႃႈ ၶႂ်ႈဢွၵ်ႇတၢင်းၵႂႃႇၵႃႉၶၢႆထႅင်ႈၵမ်းၼိုင်ႈၼႆ ၸင်ႇလႆႈႁၢင်ႈႁႅၼ်းၶူဝ်းတွၼ်ႈတႃႇတေၵႃႉၶၢႆထႅင်ႈယဝ်ႉ။ ၼၢင်းဢူးပဵမ်ႇတႄႉ ပႅၵ်ႉသမ်ႉဝႃႈဢမ်ႇၶႂ်ႈပၼ်ၸဝ်ႈၽူဝ်ၵႂႃႇၼႆၵေႃႈ ဢမ်ႇႁၢမ်ႈသီးလႆႈၼႂ်းၸၢတ်ႈပၢၼ်ယဝ်ႉ။ ၸင်ႇလႆႈႁၢင်ႈႁႅၼ်းၸွႆႈၽူဝ်သေ ပၼ်ဢလၢင်းၵႂႃႇၵႃႉၶၢႆယူႇယဝ်ႉ။ ၼၢင်းဢူးပဵမ်ႇတႄႉ လၵ်ႉၶီငဝ်ဝႆႉယူႇ ၵွပ်ႈဢမ်ႇႁူႉဝႃႈတၢင်းၼႃႈတေပဵၼ်မဵဝ်းႁိုဝ်။ ၼႂ်းၵႄႈမၼ်းၼၢင်းလႄႈတင်း မႄႈၶုၼ်သၢမ်လေႃးယူႇယဝ်ႉ။ သိုပ်ႇပႂ်ႉမွင်းထႅင်ႈတွၼ်ႈထီႉ 4 ၶႃႈ။ ၽႂ်သူၼ်ၸႂ်လွင်ႈသင်ၼႆၵေႃႈ ၶွမ်းမႅၼ်ႉမႃးလႆႈၶႃႈ။